မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတူၵ်းမႅၼ်ႈယူႇၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်လူင်းၵၢၼ်သွၼ်လိၵ်ႈတႆးၶၢဝ်းမႆႈ မီးလုၵ်ႈႁဵၼ်းလၢႆၸၢဝ်းၶိူဝ်း။ ႁူဝ်ၶေႃႈၶၢဝ်ႇထီႉသွင် ဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ဢူႈဢၢႆႈသၢႆငဝ်းၶႄႇ ႁူမ်ႇငမ်းမႃးႁႅင်း။ ႁူဝ်ၶေႃႈၶၢဝ်ႇထီႉသၢမ် ဝႃႉၸီႉၸမ်ဝႃႈ ၶႄႇလွမ်ႉႁူဝ်ႉလႅၼ်လိၼ် ၶၢမ်ႈမႃးၽင်ႇမိူင်းမၢၼ်ႈ ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ပၢင်လူင်းၵၢၼ်သွၼ်လိၵ်ႈတႆးၶၢဝ်းမႆႈ မီးလုၵ်ႈႁဵၼ်းလၢႆၸၢဝ်းၶိူဝ်း ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 10 လိူၼ်ဢေႇပရႄႇ 2026 ယူႇတီႈပေႃႈမႄႈၵူၼ်းမိူင်း ၼႂ်းဢိူင်ႇၼႃးယႆး ၸႄႈဝဵင်းၼမ်ႉၸၢင် လႆႈၸတ်းႁဵတ်းပၢင်လူင်းၵၢၼ်သွၼ်လိၵ်ႈတႆးၶၢဝ်းမႆႈ ဢၼ်မီးလုၵ်ႈႁဵၼ်းလၢႆၸၢဝ်းၶိူဝ်းမႃးၶိုၼ်ႈ 160 ၵေႃႉလႄႈ မေႃသွၼ်ႁႃႈၵေႃႉၼႆယဝ်ႉ။ တီႈၼႂ်းပၢင်လူင်းၵၢၼ်သွၼ်ၼႆႉ ၸဝ်ႈသိုၵ်းလူင်ၶိူဝ်းပိဝ် ၽူႈၸတ်းၵၢၼ်ႁွင်ႈၵၢၼ်လူင်ဢုပ်ႉပိူင်ႇ ၼႂ်းမိူင်း RCSS/SSA လႆႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇဝႃႈ ႁႂ်ႈမေႃႁၵ်ႉသႃလိၵ်ႈလၢႆးတႆး လိၵ်ႈလၢႆးၼႆႉ ပဵၼ်သၢႆၸႂ်ၼေႃႇတႅၼ်းၶိူဝ်း ႁႂ်ႈပေႃႈမႄႈသူၼ်းတုမ်လုၵ်ႈလၢင်းၶိုၼ်ႈႁူင်းႁဵၼ်းလႄႈ ႁႂ်ႈမေႃႁၵ်ႉသႃလိၵ်ႈလၢႆးၵူႈၶိူဝ်းၶိူဝ်း ဝႃႈၼႆ။ ၽွင်းၶၢဝ်းဢိုတ်းႁဵၼ်း ႁူင်းႁဵၼ်းလူင်ပွင်ၸိုင်ႈလႄႈ ႁူင်းႁဵၼ်းသွၼ်လိၵ်ႈၶၢဝ်းယၢဝ်းၸိူဝ်းၼႆႉ လၢႆလၢႆပိုၼ်ႉတီႈၼႂ်းမိူင်းတႆးၵေႃႈ တေပိုတ်ႇပၢင်သွၼ်လိၵ်ႈတႆးၶၢဝ်းမႆႈ ၸွမ်းၼင်ႇငဝ်းလၢႆးၼႂ်းပိုၼ်ႉတီႈၽႂ်မၼ်းမႃးၵူႈပီပီၼႆၶႃႈဢေႃႈ။ တေလႆႈဝႃႈပဵၼ်လွင်ႈလီႁူမ်ၸူမ်း ဢၼ်ပီႈၼွင်ႉလၢႆၸၢဝ်းၶိူဝ်းၵေႃႈ မႃးသွၼ်လိၵ်ႈတႆးၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ဢူႈဢၢႆႈသၢႆငဝ်းၶႄႇ ႁူမ်ႇငမ်းမႃးႁႅင်း ၼႆၸွမ်းၵၼ်ၶႃႈ။ ဝဵင်းသႅၼ်ဝီ ဢၼ်မီးၼိူဝ်သဵၼ်ႈတၢင်းၵႃႉၶၢႆ မိူင်းၶႄႇမိူင်းမၢၼ်ႈ ၼႂ်းမိူင်းတႆးပွတ်းႁွင်ႇ ဢၼ်တပ်ႉၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ တႃႇၶၢဝ်းတၢင်း 2 ပီပၢႆၼၼ်ႉ ယၢမ်းလဵဝ် ၵူၼ်းမိူင်းၶႄႇ ႁူမ်ႇငမ်းမႃးႁႅင်း ၸဵမ်ဢဝ်ၾိင်ႈထုင်းၾိင်ႈငႄႈ ၸိူဝ်းၼႆႉၵေႃႈ ငၢႆးမိူၼ်ၶႄႇမႃးၼမ်ၼႃႇယဝ်ႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ယၢမ်းလဵဝ် ၼႂ်းဝဵင်းသႅၼ်ဝီၼႆႉ မီးၵူၼ်းၵႃႉမိူင်းၶႄႇ ၶဝ်ႈမႃးယူႇသဝ်းဝႆႉၼမ်ၼႃႇသေ လွင်ႈသိုဝ်ႉလွင်ႈၶၢႆၵေႃႈ ဢမ်ႇပေႃးၸႂ်ႉငိုၼ်းမၢၼ်ႈယဝ်ႉ ပိူၼ်ႈလိူၵ်ႈၸႂ်ႉငိုၼ်းၶႄႇၵၼ်မႃးၼမ်ယဝ်ႉၼႆၶႃႈဢေႃႈ။ လိူဝ်သေၼၼ်ႉ တီႈႁူင်းႁဵၼ်းသွၼ်လိၵ်ႈမၢၼ်ႈ ၵမ်ႈၼမ်ၵေႃႈ ပဵၼ်ႁူင်းႁဵၼ်းသွၼ်လိၵ်ႈၶႄႇ ၶဝ်ႈမႃးတႅၼ်းတၢင်ဝႆႉယဝ်ႉသေ လုၵ်ႈႁဵၼ်းၶဝ်ၵေႃႈ လႆႈသွၼ်ႁဵၼ်းလိၵ်ႈၶႄႇပဵၼ်ပိူင်လူင် တွၼ်ႈတႃႇၵူၼ်းၶိူဝ်းတၢင်ႇၸိူဝ်း ဢၼ်ဢမ်ႇၸႂ်ႈၵူၼ်းဝဵင်းသႅၼ်ဝီၼၼ်ႉ သင်ဝႃႈတေမႃးယူႇၼႂ်းဝဵင်းသႅၼ်ဝီၼႆ ၸဝ်ႈၼႃႈတီႈၶဝ် ၸႂ်ႉႁဵတ်းပပ်ႉဝႂ်ယူႇသဝ်းၵွၼ်ႇ ၸင်ႇတေပၼ်ယူႇၼႆၶႃႈဢေႃႈ။ ၸိုဝ်ႈဝဵင်းသႅၼ်ဝီၼႆႉၵေႃႈ ယၢမ်းလဵဝ် ပိူၼ်ႈႁွင်ႉဝႃႈ မူပၢင်ၼႆမႃးၼမ်ၼႃႇယဝ်ႉ။ မိူဝ်ႈလိူၼ်ဢေႇပရႄႇပူၼ်ႉမႃးၼၼ်ႉၵေႃႈ မီးလွင်ႈထဵတ်ႇထဵင်ၵၼ် ယွၼ်ႉဝႃႈၵူၼ်းၵႃႉၶႄႇ ဢမ်ႇယွမ်းႁပ်ႉငိုၼ်းမၢၼ်ႈၼႆၶႃႈဢေႃႈ။ ၵူၼ်းဝဵင်းသႅၼ်ဝီၵေႃႉၼိုင်ႈလၢတ်ႈဝႃႈ တေႃႇထိုင်လၢဝ်ႉၵၢႆႇၼႆႉ ပဵၼ်ၶႄႇၵႂႃႇသဵင်ႈယဝ်ႉ။ ပၢႆးလၢၼ်ႉၵေႃႈ ပဵၼ်လိၵ်ႈၶႄႇၵူၺ်း လိၵ်ႈတႆးလိၵ်ႈမၢၼ်ႈၼႆႉ ႁၢႆၵႂႃႇသဵင်ႈယဝ်ႉ မိူၼ်ၼင်ႇဝဵင်းၶႄႇၵႂႃႇယဝ်ႉဝႃႈၼႆ။ ၼႂ်းဝဵင်းၵေႃႈ မီးလၢၼ်ႉၶႄႇ လၢၼ်ႉႁဵတ်းတၢင်းႁၢင်ႈလီ ၵရႃႇဢူဝ်ႇၵေႇ လႄႈ လၢၼ်ႉမိပ်ႇၼူတ်ႈၶႄႇ ၼမ်မႃးတႄႉတႄႉ။ ၵၢတ်ႇလူင်တီႈဝဵင်းသႅၼ်ဝီ တီႈပွၵ်ႉၼိုင်ႈၵေႃႈ ထုၵ်ႇယႃႉပႅတ်ႈသေ ႁဵတ်းႁူင်းယႃဝႆႉ။ တီႈၵၢတ်ႇၵေႃႈ လႆႈၶၢႆႉၵႂႃႇဝႆႉၼွၵ်ႈဝဵင်းလႄႈ ၵူၼ်းၵႃႉၵူၼ်းၶၢႆၶဝ် တုၵ်ႉၶယၢပ်ႇၵိၼ်းယူႇၼႆၶႃႈဢေႃႈ။ ၵူၼ်းပိုၼ်ႉတီႈၸိူဝ်းပဵၼ်တႆးၶၢင်လႄႈ ၸိူဝ်းယူႇသဝ်းမႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၶဝ်ၼၼ်ႉ မီးလွင်ႈမႆႈၸႂ် ၾိင်ႈငႄႈတူဝ်ၵဝ်ႇ တေႁၢႆၵႂႃႇဝႃႈၼႆၶႃႈဢေႃႈ။ တေလႆႈဝႃႈ သိုၵ်းၵူဝ်းၵၢင်ႉ ဢုပ်ႉမႃးၶၢဝ်းတၢင်း ဢဝ်ၵႃႈႁိုဝ်ၵူၺ်း ႁဵတ်းႁႂ်ႈၵူႈၸိူဝ်ႉၵူႈလွင်ႈ လႅၵ်ႈလၢႆႈၵႂႃႇဝႆႉတႄႉတႄႉၶႃႈၼေႃႈ။ တႆးႁဝ်းၶႃႈသမ်ႉ ၵုမ်ႇၽိတ်းၵၼ် ၵုမ်ႇဝႃႈၸုမ်းၵဝ်ၸုမ်းမႂ်း ယူႇႁဵတ်းၼႆတႄႉတႄႉၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ဝႃႉၸီႉၸမ်ဝႃႈ ၶႄႇလွမ်ႉႁူဝ်ႉလႅၼ်လိၼ် ၶဝ်ႈမႃးၾင်ႇမိူင်းမၢၼ်ႈ ၼႆၸွမ်းၵၼ်ၶႃႈ။ ဝၢႆးလင် မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈယိုတ်းမိူင်းယဝ်ႉၼႆႉ ၶႄႇလွမ်ႉႁူဝ်ႉလႅၼ်လိၼ် ၶႂၢၵ်ႈၶၢမ်ႈၶဝ်ႈမႃးတၢင်းၾၢႆႇၾင်ႇမိူင်းမၢၼ်ႈ ပွတ်းတၢင်းၼႃႈလိၼ်သိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းဝႃႉ UWSA ၶဝ်ၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉၼၼ်ႉ ဝႃႈၼႆ။ ၸုမ်းၵူၼ်းၼုမ်ႇဝႃႉ ၸိူဝ်းတူင်ႉၼိုင် ႁဵတ်းၵၢၼ်သိုဝ်ႇယူႇၼႂ်းပိုၼ်ႉတီႈ ၸုမ်းယိပ်းၵွင်ႈၵၢင်ႇၵုမ်းၵမ်ၼၼ်ႉ ႁၢႆးငၢၼ်းဢွၵ်ႇမႃးဝႃႈ လႆႈႁၼ်လူင်ပွင်ၸိုင်ႈမိူင်းၶႄႇ လွမ်ႉႁူဝ်ႉၶႂၢၵ်ႈၶဝ်ႈမႃးၼႂ်းပိုၼ်ႉတီႈ ၶျိၼ်းသူၺ်ႇႁေႃႇ ၵိဝ်ႇၵူတ်ႉ ပၢင်ႇသၢႆး သူၺ်ႇလီႇ လႄႈ ၸွမ်းၵဵတ်ႉလၢၼ်ႇၼမ်ႉတိုၵ်းမၢၼ်ႈၶႃႈၼၼ်ႉၵူၺ်းဢမ်ႇၵႃး မႃးတင်ႈၵဵတ်ႉလၢၼ်ႇဢၼ်မႂ်ႇထႅင်ႈ ၸွမ်းလႅၼ်လိၼ် ဝႃႈၼႆၶႃႈဢေႃႈ။ ၵူၼ်းမိူင်းၵေႃႉယူႇၼႂ်းဝဵင်းၶျိၼ်းသူၺ်ႇႁေႃႇ လၢတ်ႈဝႃႈ မိူဝ်ႈလဵဝ် ၸွမ်းလႅၼ်လိၼ်ၼႆႉ မီးမႃးၵဵတ်ႉဢၼ်မႂ်ႇ တႃႈႁူဝ်ႉမႂ်ႇ ဝၢႆးလင်ၶဝ်လွမ်ႉႁူဝ်ႉမႂ်ႇၼႆႉ ႁိူၼ်းဢၼ်မီးတၢင်းၾၢႆႇၾင်ႇမိူင်းမၢၼ်ႈၵမ်ႈၽွင်ႈၵေႃႈ ပႃးၵႂႃႇၼႂ်းလိၼ်ၶႄႇယဝ်ႉ။ ဢၼ်ၶႄႇၶဝ်ဢဝ်ၶိူင်ႈမႆႉၶိူင်ႈမိုဝ်းသေ ပူၼ်ႉပႅၼ်ၶဝ်ႈမႃး ၶၢတ်ႈလွမ်ႉႁူဝ်ႉဢဝ်လိၼ်မိူင်းမၢၼ်ႈၵႂႃႇပႃးလႆႈၼႆႉ ႁဝ်းၶႃႈႁၼ်ထိုင်ဝႃႈ ၶႄႇတူၵ်းလူင်းၵၼ်တင်း ၸုမ်းယိပ်းၵွင်ႈၵၢင်ႇၶဝ်ယဝ်ႉ ၸင်ႇႁဵတ်းၵူၺ်းၼႆယဝ်ႉ။ လႆႈႁူႉဝႃႈ ၼႂ်းႁူဝ်လိူၼ်မေႇၼႆႉၵေႃႈ ၾၢႆႇသိုၵ်းဝႃႉ ပႃးၶိူင်ႈၵွင်ႈၵၢင်ႇ ဢဝ်ႁႅင်းသိုၵ်းသေ ႁွၼ်ထဝ်ႈ ဢဝ်လွင်ႈႁူမ်ႇလူမ်ႈၸွမ်းလႅၼ်လိၼ် ၸိူဝ်းတိတ်းၸပ်းၵၼ်တင်းမိူင်းၶႄႇ လႄႈ သဵၼ်ႈတၢင်းလူင် ၸိူဝ်းလမ်ႇလွင်ႈတႃႇၵၢၼ်ၵႃႉၶၢႆၼၼ်ႉဝႆႉႁၢဝ်ႈႁႅင်း ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ ပိူဝ်ႈတႃႇတူၺ်းလူလွင်ႈၼိမ်တဵင်ႈၸွမ်းလႅၼ်လိၼ် ဝႃႈၼႆ။ ၵဵဝ်ႇၵပ်းလူၺ်ႈၾၢႆႇမိူင်းၶႄႇ ၶႂၢၵ်ႈတီႈလိၼ် လွမ်ႉႁူဝ်ႉၶဝ်ႈမႃးၸွမ်းလႅၼ်လိၼ်ၼၼ်ႉ ၸုမ်းသိုၵ်းၵူဝ်းၵၢင်ႉၼႆႉ ဢမ်ႇပႆႇပိုတ်ႇပၢၵ်ႇလၢတ်ႈဢွၵ်ႇမႃးပဵၼ်တၢင်းၵၢၼ် ႁႂ်ႈပေႃးၸႅင်ႈလႅင်းၼႆသေတႃႉ ဝၢႆးလင်ၶၢဝ်ႇလွင်ႈမိူင်းၶႄႇ ၶႂၢၵ်ႈလွမ်ႉႁူဝ်ႉၶဝ်ႈမႃးၼႂ်းပိုၼ်ႉတီႈၶဝ်ၵုမ်းၵမ် ႁူင်လိုဝ်းမႃးႁႅင်း ၾၢႆႇၸုမ်းသိုၵ်းဝႃႉတႄႉ ဢွၵ်ႇမႃးၸႅင်ႈဝႃႈ ပွႆႇၵူၼ်းသိုၵ်းၶဝ် ၶဝ်ႈဢဝ်လွင်ႈႁူမ်ႇလူမ်ႈ ၵူတ်ႇထတ်းဝႆႉၸွမ်းလႅၼ်လိၼ်ယူႇလႄႈ သင်ႁူပ်ႉႁၼ်လွင်ႈပႅၵ်ႇပိူင်ႈသေလွင်ႈလွင်ႈၸိုင် ပွင်ႇၶၢဝ်ႇ ၸႅင်ႈၶေႃႈမုၼ်းၶၢဝ်ႇသၢၼ် တီႈၶဝ်လႆႈယူႇ ဝႃႈၼႆၶႃႈဢေႃႈ။